မႂ်ႇသုင်ၵၼ်ၵူႈၵေႃႉၵူႈၵူၼ်းၶႃႈ။ ၸွမ်သိုၵ်းတၢၼ်းသူၺ်ႇ ဢၼ်လၢၼ်ႇသုၼ်ႇတေႃႇၽူႈယႂ်ႇမၼ်း ၸွမ်သိုၵ်းၸေႃးမွင်ႇယဝ်ႉ တမ်းၽႅၼ်တႃႇတပ်ႉသိုၵ်းၵိၼ်မိူင်းလႆႈ တေႃႇၸူဝ်ႈသုတ်းပၢၼ်ၼၼ်ႉ ဢဝ်ၶၢဝ်းယၢမ်း 15 ပီသေ ၶဵၼ်တႅမ်ႈပိူင်ငဝ်ႈပိုင်းမိူင်း ပီ 2008 မႃး။ ၼႂ်းၵႄႈၼၼ်ႉ ၸႂ်ႉလုၵ်ႈၼွင်ႉၸိူဝ်းလႆႈမၼ်ႈၸႂ် ၶဝ်ႈဢဝ်တီႈယူႇဝႆႉ ၼႂ်းပႃႇတီႇသၢင်ႇသီႇ ယဝ်ႉၸင်ႇၶပ်ႉဝၢင်းတီႈၼင်ႈၸွမ်ၸိုင်ႈ ႁူဝ်ၼႃႈတႅၼ်းၽွင်းသွင်ယၢင်ႇလႄႈ ၸွမ်ပွင်ၵၢၼ်သိုၵ်းၸိူဝ်းၼႆႉ။ တေႃႈၼင်ႇဢဝ်ၶၢဝ်းယၢမ်းၼမ်လၢႆႁၢင်ႈႁႅၼ်းယူႇ ယင်းၵိူတ်ႇမီးပၼ်ႁႃ လွင်ႈၵိုၼ်းမႃးၵၼ် ၼႂ်းၵႄႈၸွမ်ၸိုင်ႈတဵင်းသဵင်လႄႈ ႁူဝ်ၼႃႈတႅၼ်းၽွင်းသူၺ်ႇမၢၼ်းၼၼ်ႉၵွၼ်ႇ။ ယၢမ်းၼၼ်ႉ ၸွမ်ပွင်ၵၢၼ်သိုၵ်းမိၼ်းဢွင်ႇလၢႆႇ တိုၵ်ႉၼုမ်ႇၼႃႇလႄႈ ဢမ်ႇတၼ်းႁူႉၶီႈၵႆႇၼမ်ႉမၢၵ်ႇသင်။ ၶႅၼ်းၼႄ 10 ပီ ၽဝ်ႇဝႃႈတဵင်းသဵင်ၵေႃႈ ဢမ်ႇၸႂ်ႈၸွမ်ၸိုင်ႈ သူၺ်ႇမၢၼ်းၵေႃႈ ဢမ်ႇမီးငႃးယဝ်ႉၸိုင် ၸွမ်ပွင်သိုၵ်းမိၼ်းဢွင်ႇလၢႆႇၼႆႉ ၵိုဝ်းတႃးငႃးၶဵဝ်ႈ လုၵ်ႉယိုတ်းမိူင်းသေ ၵဝ်းယုင်ႈလႅဝ်ၽႅဝ်ယဝ်ႉ သမ်ႉပၢႆၶႂ်ႈၶိုင်ၼင်ႈ ၼိူဝ်ပလၢင်ႇၸွမ်ၸိုင်ႈမိူင်းႁေၵွၼ်ႇယဝ်ႉ။ ငဝ်းလၢႆးပီ 2010 မိူဝ်ႈပၢၼ်တဵင်းသဵင် လုၵ်ႉတီႈလူင်ပွင်ၸိုင်ႈသိုၵ်း လၢႆႈပဵၼ်လူင်ပွင်ၸိုင်ႈၵူၼ်းမိူင်းၼၼ်ႉ ႁူမ်ႈဝႃႈလုၵ်ႈၶိုင်ႈသိုၵ်းၵူၺ်းၵေႃႈယႃႇ ပေႃးႁိဝ်ႈၸၢင်ႈတင်းငဝ်းလၢႆးယၢမ်းလဵဝ် ဢၼ်မႃးဢႃႇလႃႇၶႂ်ႈၶိုၼ်ႈႁဵတ်းလူင်ပွင်ၸိုင်ႈၵူၼ်းမိူင်းယူႇၼႆႉ မီးလွင်ႈပႅၵ်ႇပိူင်ႈၵၼ်ၸိူင်ႉႁိုဝ်။ ၸွင်ႇမီးလွင်ႈလီမုင်ႈမွင်းတႃႇၵူၼ်းမိူင်းၵူႈၸၢဝ်းၶိူဝ်း ထူၺ်ႈၸႂ်လူမ် ၵူမ်ႁူဝ်လပ်းလႆႈႁိုဝ်ၼႆ တေတႅၵ်ႈၼိူင်းပိူင်ၼႄၵၼ်ၽွင်ႈၵွၼ်ႇ။ မိူၼ်ဝႃႈမႃးယဝ်ႉ ၸုမ်းလူင်ပွင်ၸိုင်ႈဢၼ်ၶိုၼ်ႈမႃးလူၺ်ႈပၢင်လိူၵ်ႈတင်ႈ 2010 ၼၼ်ႉ လုၵ်ႉတီႈၽၢႆႇသိုၵ်းသေ လႅၵ်ႈပဵၼ်ၵူၼ်းႁိူၼ်းမႃးတင်းၸုမ်း။ တၢၼ်းသူၺ်ႇလႄႈမွင်ႇဢေး ဢမ်ႇယွမ်းလႅၵ်ႈပဵၼ်ၵူၼ်းႁိူၼ်းသေတႃႉ ဢမ်ႇၶဝ်ႈပႃးၼႂ်းလူင်ပွင်ၸိုင်ႈ ၼႆလႄႈ ၵူႈမိူင်းမိူင်းဢွၼ်မုင်ႈမွင်းဝႃႈ တေၸၢင်ႈပဵၼ်မႃးလွင်ႈလႅၵ်ႈလၢႆႈလီ။ ဝၢႆးလင်ပီ 2011 ၼႆ မီးလွင်ႈလႅၵ်ႈလၢႆႈမႃးၽွင်ႈလႄႈ ဢဝ်ၸဵမ်မိူင်းဝၼ်းတူၵ်းၶဝ် ပိုတ်ႇၽၵ်းတူသိုဝ်ႇသၢၼ်ၸူးမႃး။ ၵူၼ်းမိူင်းဢၼ်လႆႈယူႇတႂ်ႈတပ်ႉသိုၵ်းမႃး ၸဵမ်မိူဝ်ႈ 1988 ၼၼ်ႉၵေႃႈ ပႆႇပႃႈႁူႉဝႃႈ လၵ်းမိူင်း 2008 သူမ်ႈႁိုဝ်ၸဵမ်လႄႈ လွမ်လွမ်ၶႂ်ႈၸိမ်းတူၺ်း ယင်းမီးပႃးၽွင်ႈ။ ပီ 2026 ၼႆႉသမ်ႉ ယူႇတီႈတပ်ႉသိုၵ်း ၶတ်းၶႂၢင်ၵၢင်ၸႂ်ၵူၼ်းတင်းမိူင်းသေ ယႃႉပႅတ်ႈလူင်ပွင်ၸိုင်ႈဢၼ်ၵူၼ်းမိူင်းလိူၵ်ႈတင်ႈယဝ်ႉ ဢၢၼ်းဢဝ်ၸုမ်းသိုၵ်းတႅၼ်းၶိုၼ်းၵူၺ်းလႄႈ ပဵၼ်တီႈလီငမ်းငဝ်းၼိူဝ် legitimacy လွင်ႈပဵၼ်တၢင်းၵၢၼ်မၼ်းဝႆႉယဝ်ႉ။ လၢတ်ႈငၢႆႈငၢႆႈၵေႃႈ ပီ 2010 ၼၼ်ႉ ပဵၼ်တီႈမုင်ႈမွင်းတႃႇလႅၵ်ႈလၢႆႈသေ ပီ 2026 ၼႆႉသမ်ႉ ပဵၼ်ဝႆႉတီႈၸုတ်ႈယွမ်းတႃႇယုမ်ႇၸႂ်ၵၼ်ယဝ်ႉ။ တူၺ်းၸွမ်းလွင်ႈႁူမ်ႇလူမ်ႈလႄႈငဝ်းလၢႆးသိုၵ်းသိူဝ်ၼႆၵေႃႈ မိူဝ်ႈပီ 2010 ၼၼ်ႉ ဝႆႉဝႃႈပဵၼ်ပၢင်တိုၵ်းၸွမ်း ၸိူဝ်းၸုမ်းၸၢဝ်းၶိူဝ်းယူႇသေတႃႉ ဢမ်ႇမီးၸုမ်းၵူၼ်းမိူင်းမႅၵ်ႇၵွင်ႈလုၵ်ႉၽိုၼ်ႉ တဵမ်မိူင်းလူင်ၵႂႃႇမိူၼ်မိူဝ်ႈလဵဝ်။ ၼႃႈလိၼ်ၵမ်ႈၼမ် မီးဝႆႉၼႂ်းမိုဝ်းလူင်ပွင်ၸိုင်ႈၵူၺ်း။ ဝၼ်းမိူဝ်ႈၼႆႉပႄႇ ပတ်းပိုၼ်ႉတူဝ်မိူင်း ပဵၼ်ၼႃႈလိၼ်ပတိၶၢတ်ႈၸွတ်ႇၸႅတ်ႈလူင်ဝႆႉလႄႈ ဢၼ်လူင်ပွင်ၸိုင်ႈဢမ်ႇဝွၵ်ႈဢမ်ႇတၢႆးလႆႈၵေႃႈမီးတင်းၼမ်။ ႁႅင်းၵုမ်းမိူင်းၼႆႉ ပိူင်ႈၵၼ်ၵႂႃႇတႄႉယဝ်ႉ။ တေဝႃႈလွင်ႈသိုဝ်ႇသၢၼ်ၶဝ်ႈဢွၵ်ႇတေႃႇၵူႈမိူင်းမိူင်းၼႆႉ မိူဝ်ႈပီ 2010 တေႃႈမီးသင်ႇသျိၼ်ႇယူႇၵေႃႈ ၽိူဝ်ႇၶိုင်လႅၵ်ႈလၢႆႈၽွင်ႈၼႆ US EU ၸပၢၼ်ႇ ၸဵမ်ၸိူဝ်းၼႆႉ ၶိုၼ်းႁၼ်လီသိုဝ်ႇသၢၼ်ၶိုပ်ႈၼႃႈမႃး။ ပီ 2012 ၸွမ်ၸိုင်ႈ ဘႃႇရၵ်ႉ ဢူဝ်ႇပႃးမႃး ယင်းမႃးၸႂ်းထိုင်ၵွၼ်ႇ။ ၼႂ်းပၢၼ်ၸုမ်း SAC SSPC လင်ပီ 2021 ၼႆႉတႄႉ ၼွၵ်ႈလိူဝ်မိူင်းၶႄႇ ရတ်ႉသျႃး ပႄႇလႃႇရုတ်ႉ ဢမ်ႇမီးမိူင်းလႂ်ၶဝ်ႈဢွၵ်ႇႁဵတ်းၵေႃႉၸွမ်းထၢင်ႇႁၢင်ႈ။ သင်ႇသျိၼ်ႇၼမ်မႃး လွင်ႈၶၢတ်ႈၶွပ်ႇတေႃႇၵၢၼ်ၽွင်းၶဵဝ်ၵေႃႈ လိူင်ႇလိူဝ်မႃးတႄႉတႄႉဝႃႈဝႃႈ။ မိူဝ်ႈၼၼ်ႉပဵၼ်ယၢမ်းပိုတ်ႇၸူးၵူႈမိူင်းမိူင်းသေ မိူဝ်ႈလဵဝ်သမ်ႉ ၺႃးပိူၼ်ႈႁိပ်ႇႁွမ်ႈ ယဵတ်ႇၸွၵ်းယူႇၼၼ်ႉယဝ်ႉ။ ဝၢႆႇတူၺ်းငဝ်းလၢႆးၵၢၼ်မၢၵ်ႈမီးႁႃႉၼႆၵေႃႈ တီႈလီၸႂ်ယႂ်ႇဢမ်ႇၵိုတ်းသင်။ ပၢႆသေလိူဝ်ဢမ်ႇမီးလွင်ႈႁူမ်ႇလူမ်ႈ ၽဝ်ႇဝႃႈပၼ်ႁႃၼမ်ႉမၼ်းမဵၼ် မႃးပေႃႉယွၼ်ႈထႅင်ႈၼႆ သၽႃးတႅၼ်းၽွင်းမႂ်ႇဝႃႈ ၸွမ်ၸိုင်ႈမိူင်းမႂ်ႇဝႃႈၼၼ်ႉ ဢမ်ႇပဵၼ်တီႈယုင်ႈၸႂ်တႃႇၵူၼ်းမိူင်းၵေႃႉလႂ် ႁႄႈႁူထွမ်ႇၸွမ်းယဝ်ႉ။ ၼမ်ႉငိုၼ်းတူၵ်း ၵၢၼ်ၽင်တိုၼ်းလၢင်းယုပ်ႈယွမ်း တၢမ်ႇသႅင်ႇသျိၼ်ႇပေႃႉယွၼ်ႈႁႅင်း လၢႆးၸတ်းၵၢၼ်မၢၵ်ႈမီးၵႅၵ်ႉၶုၺ်ႇ ၸင်ႇၼၼ် တႃႇမုင်ႈမွင်း FDI လွင်ႈတၢင်းၼွၵ်ႈလူင်းၽင်တိုၼ်းလၢင်းၼႆၵေႃႈဢမ်ႇမီး။ တႃႇတေလူတ်းပၼ်သႅင်ႇသျိၼ်ႇ ၸိူင်ႉၼင်ႇပီ 2010 ၼၼ်ႉၵေႃႈဢမ်ႇႁၼ်လႄႈ တေႃႈၼင်ႇၶဝ်ႈသၢၼ် ယင်းလႆႈသိုဝ်ႉတီႈမိူင်းထႆးၽွင်ႈယူႇၼၼ်ႉယဝ်ႉ။ ၵမ်းလိုၼ်း ပေႃးမႃးၼပ်ႉတူၺ်းၼမ်ႉၸႂ်ၵူၼ်းမိူင်းတင်းလၢႆၼႆ မိူဝ်ႈပီ 2010 ၼၼ်ႉ ၸႂ်ယႂ်ႇလူၺ်ႈတၢင်းမုင်ႈမွင်းမႃးလႄႈ ဢမ်ႇသိူဝ်းၸႂ်ၵေႃႈ ၵႅၼ်ႇၶႅင်ၵၼ်ယူႇ။ မိူဝ်ႈလဵဝ်ၼႆႉ လွင်ႈမၢတ်ႇၸႂ်ၸဵပ်းၸႂ် တဵမ်ဢူၵ်းၽႂ်မၼ်းဝႆႉသေ တေဝႃႈလွင်ႈပႅၵ်ႇၸႂ်ၸတ်းၸႂ်တေႃႇၵၼ်ၼႆၵေႃႈ ထိုင်တီႈၵူၼ်းမၢၼ်ႈလဵဝ်သူၼ်လဵဝ် ပေႃးဢမ်ႇၶႂ်ႈႁတ်းယုမ်ႇယမ်ၵၼ်ၼၼ်ႉယဝ်ႉလႄႈ လႆႈဝႃႈပဵၼ်ဝႆႉ တူင်ႇဝူင်းပၼ်ႁႃယုၵ်ႉယၵ်ႉလူင် ယုင်ႈယၢင်ႈၶူၼ်းၶဝ်ႈၵၼ်ဝႆႉယဝ်ႉ။ ၸင်ႇၼၼ် တၢင်းမွင်းၽၢၼ်မႃးဢႃႇလႃႉ ဢၼ်ဢၢၼ်းၶိုၼ်ႈပဵၼ်ၸွမ်ပွင်ၸိုင်ႈမိူင်းၼႆႉ မိူၼ်ၵူၼ်းဝၵ်ႉၺႃးၶေႃးငူးႁဝ်ႇဝႆႉသေတႃႉ ၵႃႈဢမ်ႇပဵၼ်ၸွမ်ၸိုင်ႈ မၼ်းလႅပ်ႈတေဢမ်ႇၸူး။ ပေႃးလႆႈပဵၼ်ၸွမ်ပွင်ၸိုင်ႈယဝ်ႉလူး ၸွင်ႇတေမီးမႃးလွင်ႈလႅၵ်ႈလၢႆႈမိူၼ်ၸိူင်ႉ ဢဝ်တပ်ႉသိုၵ်းယူႇလင်ၵုမ်းသေ ပွႆႇႁႂ်ႈပႃႇတီႇသၢင်ႇသီႈဢွၵ်ႇၼႃႈၼၼ်ႉလႄႈ ဢမ်ႇၼၼ် ၸွင်ႇမၼ်းတေၶိုင်ႁႃဢုပ်ႇဢူဝ်းငူပ်ႉငီႉၸွမ်း လၢႆလၢႆၸုမ်းၸၢဝ်းဢၼ်တႅၵ်ႇယႅၵ်ႈၵၼ်ၼၼ်ႉလႄႈႁိုဝ်။ ဢမ်ႇၼၼ်ၵေႃႈ တေပွႆႇႁႂ်ႈသိုၵ်းၵၢင်မိူင်းလူင် သိုပ်ႇယိုၼ်းယၢဝ်းလူင်ၵႂႃႇပႅတ်ႈၵူၺ်းႁိုဝ်။ ပေႃးပွႆႇပဵၼ်ၼၼ်တႄႉတႄႉ ၼွၵ်ႈလိူဝ်မုင်ႈမွင်း soft transition တၢင်းလႅၵ်ႈလၢႆႈၶိုၵ်ႉၶၵ်ႉ ဢမ်ႇထၢင်ႇဢမ်ႇထိုင်သေ ၽုတ်းပဵၼ်လူင်မႃးၼၼ်ႉ ဢမ်ႇၸၢင်ႈမၢင်ႇၵိူဝ်းသင်ထႅင်ႈယဝ်ႉၼႆ ယွၼ်းပၢႆးၼႄမွၵ်ႈၼႆႉသေ တေယွၼ်းယိုတ်းသၢႆပၢႆႈၵႂၢမ်းၵွၼ်ႇဢေႃႈ။